မႂ်ႇသုင် ပီႈၼွင်ႉတႆး။ မိူဝ်ႈၼႆႉ ထူပ်းၶၢဝ်ႇၼႂ်းဝၼ်းထီႉ 2 လိူၼ်ထူၼ်ႈ 4 2025 ပဵၼ်ၶၢဝ်းယၢမ်းၵၢင်ၼႂ် ၶၢဝ်းယၢမ်းမၼ်း တူဝ်ၵႃႈႁဵတ်းၵၢၼ် ဝႆႉၵႃႈ လူင်းသေဢိတ်းၵွၼ်ႇၵႃႈ ထၢင်ႇမႃးတႄႉ တၢင်းၼမ်ႉမႃႉၵုင်းပဝ်းၼႆႉၼေႃႈ သိုၵ်းၵူဝ်းၵၢင်ႉ ပႂ်ႉၸွမ်းတၢင်းသေ ပေႃးႁၼ်သိုၵ်း SSPP ၶူဝ်းၶဵဝ်ၼႆႉ ၶဝ်တေၸႂ်ႉသႂ်ႇၶူဝ်းၵူၼ်းႁိူၼ်းၼႆႉ ပေႃးသူၶႂ်ႈၵႂႃႇမႃးမႃး သူလႆႈသႂ်ႇၶူဝ်းၵူၼ်းႁိူၼ်းၼႆႉ ၵႂႃႇမႃးမႃးၼႆဝႃႈ။ ယွၼ်ႉပိူဝ်ႈသူၼႆႉ လၵ်ႉၸွႆႈသိုၵ်းမၢၼ်ႈၼႆဝႃႈ သိုၵ်းၵူဝ်းၵၢင်ႉၶဝ်ဝႃႈၼၼ်ၼႃႇ။ ၶဝ်ဝႃႈတီႈ SSPP သူလၵ်ႉလွမ်ၸွႆႈသိုၵ်းမၢၼ်ႈ ၼႂ်းၸၢဝ်းၶိူဝ်းၸုမ်းလုၵ်ႉၶိုၼ်ႈၼႆႉ ဢမ်ႇဝႃႈၸုမ်းပလွင်ႁႃႉ ၸုမ်းၵူဝ်းၵၢင်ႉႁႃႉ တေႃႈလဵဝ်ၼႆႉ ဢၼ်ၼႆႉ ဢုမ်ႈပႂ်ႉ ဢုမ်ႈပႂ်ႉၶျေႃးမၼ်းၵေႃႈ ပဵၼ်သိုၵ်းဝႃႉၼႆႉ ဢၼ်ပႂ်ႉဢုမ်ႈပႂ်ႉၶျေႃးၶဝ်ၼႆႉၵေႃႈ မၼ်းလူဝ်ႇၸႂ်ႉႁႅင်းၶဝ်လူး လူဝ်ႇၸႂ်ႉၵိၼ်ၸုမ်း SSPP ဝၢၼ်ႈႁႆးၼႃႇ ပဵၼ်ၵူၼ်းၸႂ်ႉၶဝ်ၼႃႇ ၶဝ်လူဝ်ႇၸႂ်ႉပၼ် ၶဝ်လႄႈ ပေႃးႁႅၼ်းၽၢၼ်ဝႃႈယင်း ၵူၺ်းၵႃႈ ဢၼ်ၵူဝ်းၵၢင်ႉၶဝ်ဝႃႈ သိုၵ်းၶၢင်ဝႃႈ သိုၵ်းလွႆၶဝ်ဝႃႈၼႆႉ ၶဝ်ဢဝ် SSPP ၼႆႉ ႁဵတ်းသင်လႃႇၼႆ ၵွပ်ႈပိူဝ်ႈမၼ်းဝႃႈ ၶဝ်ဝႃႈ ၶဝ်ၼႄဝႃႈ SSPP လၵ်ႉၸွႆႈမၢၼ်ႈ မိူဝ်ႈႁဝ်းတိုၵ်း သမ်ႉမႃးယူႇၼႂ်း FPNCC မိူဝ်ႈႁဝ်းတိုၵ်း ၶဝ်ၵေႃႈဢမ်ႇတိုၵ်း သမ်ႉပႂ်ႉၵဵပ်းၶွၼ်ႇၵူၼ်းမိူင်းတိင်ႇတိင်ႇၼႆႉ မၼ်းမီးတႄႉၼႃႇ ၼႂ်းၶေႃႈၵႂၢမ်းမၼ်းၼၼ်ႉၼႃႇ။ ဝၢၼ်ႈၸၢမ်လဝ်းၼႆႉၵေႃႈ ဝၢၼ်ႈၸၢမ်လဝ်းဢႃႈ ၸႄႈဝဵင်းသီႇပေႃႉၼႆႉၼႃႇ သမ်ႉထႅင်ႈ တီႈမိူင်းၶူဝ်ၵႂၢႆးၸိူဝ်းၼႆႉၼႆႉဝႃႈ ၸႄႈ ဢၼ်ၼၼ်ႉဝႃႈ ၼိူဝ်သဵၼ်ႈတၢင်းလူင်လႃႈသဵဝ်ႈၼႆႉၼႃႇ လႃႈသဵဝ်ႈမၼ်းတလေးၼႆႉ တီႈဝၢၼ်ႈၸၢမ်လဝ်းၼႆႉ ၶူဝ်ၵေႃႈၵႂၢႆး ၵမ်းၼႆႉ သိုၵ်းၵူဝ်းၵၢင်ႉၶဝ် ၵႂႃႇမႄး ၵေႃႈ SSPP ၼႆႉ မၼ်းၸွႆႈမႄးၼႆဝႃႈ။ ဢၼ်ၼႆႉ ႁဝ်းၵေႃႈဢမ်ႇႁူႉၸွမ်း ဢၼ်ၼႆႉ ႁဝ်းၵေႃႈဢမ်ႇၸႂ်ႈဝႃႈ ႁဝ်းသႄႉတႆး ႁဝ်းယွင်ႈပိူၼ်ႈၼႃႇ။ ဢၼ်ၼႆႉၵေႃႈ လၢတ်ႈမႃး ဢဝ်ၶၢဝ်ႇမႃးတီႈၵူၼ်းပွတ်းႁွင်ႇၵေႃႉၼိုင်ႈ ဢွၵ်ႇၸိုဝ်ႈဢွၵ်ႇသဵင်ၵႃႈ လိူၼ်လႅင်းမိူင်းယႂ်ႇ ပီႈလိူၼ်လႅင်းမိူင်းယႂ်ႇၼႆႉ လၢတ်ႈၶၢဝ်ႇၼႆႉ မၼ်းၵေႃႈ ပေႉဢဝ်မႅၼ်ႈ ဢဝ်မႅၼ်ႈ ဢဝ်လီလီၼႃႇ။ ၶႃႈႁၼ်မႃးၵေႃႈ ပိူၼ်ႈမႃးၼႆႉ မႅၼ်ႈဢဝ်ၵမ်းၼၼ်ႉမႃး ၶႃႈသွပ်ႇမိူဝ်းၼႃႈဝုၼ်ႉ ထၢမ်မိူဝ်းၼႃႈဝုၼ်ႉၵေႃႈ ပိူၼ်ႈဢဝ်မႃးဢဝ်တႄႉ မႄႈၶၢဝ်ႇမႃးၸိူင်ႉၼၼ်တႄႉၼႆႉ သမ်ႉၼႆ ပႂ်ႉၵဵပ်းၶွၼ်ႇ ႁိမ်းၶူဝ်ဢႃႈ ႁိမ်းဝၢၼ်ႈၸၢမ်လဝ်းဢႃႈ သိုၵ်းၵူဝ်းၵၢင်ႉၵေႃႈ ၵႂႃႇႁွင်ႉၸဝ်ႈလိူၼ်ၸိုဝ်ႈၼႆႉၵေႃႈ ၼႂ်းတပ်ႉ 798 လိုဝ်ႈ 8 သူမႃးၵဵပ်းၶွၼ်ႇၵူၼ်းမိူင်း ၶူဝ်ယင်းၵေႃႈ သူဢမ်ႇႁဵတ်းပၼ်ၼႆဝႃႈ။ သူဢမ်ႇႁဵတ်းပၼ်ၵူၼ်းမိူင်း ဢမ်ႇၸွႆႈသင်ပၼ် တိုၵ်းမၢၼ်ႈၵေႃႈ ဢမ်ႇၸွႆႈမိူင်း သမ်ႉမႃးၶႂ်ႈၸွႆႈမၢၼ်ႈၼႆဝႃႈ။ သူၼႆႉ ယူႇယႃႇပေမႃးၸိူဝ်းၼႆႉၼႆၵေႃႈ လိုပ်ႈၶဝ်ပႅတ်ႈ ၶဝ်ၵေႃႈလႆႈပၢႆႈၼႃႇ ၸဝ်ႈလိူၼ်ၸိုၼ်ႈဝႃႈၼႆ။ ဢၼ်ၼႆႉလႄႈၵေႃႈ လီၸႂ်လဵၵ်ႉၸွမ်းၶေႃးၶူမ်ၸွမ်း ပီႈၼွင်ႉၶူဝ်းၶဵဝ်တႄႉ ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈႁဝ်းၶႅင်တေႃႇၵၼ်ၼႆလႄႈ ႁဝ်းဢမ်ႇၼႄတၢင်းႁၢႆႉႁဝ်းၼႄပိူၼ်ႈ၊ ႁဝ်းဢူၼ်ႈဢွၼ်ႇၼႃႇပိူၼ်ႈၼႆႉ ပိူၼ်ႈပေႃးဢမ်ႇသၢင်ႈၵၼ်ႁဝ်း ပိူၼ်ႈပၢပ်ႈႁူဝ်ႁဝ်း ၶႃႈႁူဝ်ႁဝ်း ႁဵတ်းၵႃႈႁဝ်းၵႃႈပိူၼ်ႈၵႃႈပဵၼ် မိူၼ်ၼင်ႇဢမ်ႇမီးၵႃႈၶၼ် မိူၼ်ႁဝ်းဢမ်ႇမီးၵွင်ႈမီးႁႅၼ်ႇ မိူၼ်ႁဝ်းဢမ်ႇမီးၵွင်ႈႁဝ်း မိူၼ်ႁဝ်းမီးၵွင်ႈ ႁဝ်းဢမ်ႇလႅၵ်ႈၶၢင်ႈယိုဝ်း။ ႁဵတ်းသင်လႃႇ တၢင်းၼိူဝ်ပဵၼ်ပီႈယႂ်ႇ ၶဝ်ၵုမ်းဝႆႉလူး။ မၼ်းၶႂ်ႈပၼ်ယိုဝ်း။ ၵွပ်ႈဝႃႈၸိူင်ႉၼၼ် ပီႈယႂ်ႇၶဝ်လဵင်ႉဝႆႉၼႃႇ မူတ်းယဝ်ႉၼႃႇ။ ပီႈယႂ်ႇၶဝ်ၼၼ်ႉ ပီႈတူင်ႇၺႃႉၶဝ်ၼၼ်ႉ ဢႃႇယုဝႃႉသၼ်ထူင်ၼၼ်ႉၼႃႇ လဵင်ႉၶဝ်ဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵေႃႈမီးၶဝ်ၸိူင်ႉၼႆၼႆႉ ဢၼ်ၶဝ်ယူႇလႆႈၵူႈဝၼ်းၼႆႉၼႃႇ ၼႂ်းၸုမ်း SSPP ၼႆႉ ႁဵတ်းသင်လႃႇ ၵၢၼ် SSPP ၼႃႇၼႆႉ ၼိုင်ႈ ဢမ်ႇတိုၵ်းၸၢဝ်းၶိူဝ်း ဢၼ်ပဵၼ်မႃးပဵင်းၵူၼ်းၶိူဝ်းတႆးဝႃႈ ပွတ်းႁွင်ႇပိူၼ်ႈ ႁိမ်ၵႂႃႇၽိုတ်ႉၶဝ်ၽိုတ်ႉ ၶဝ်တေဢမ်ႇပၼ်တိုၵ်း ၶဝ်လႄႈၶၢင်ႈတိုၵ်း ၼႃႈတီႈဢဝ်လႄႈ တိုၵ်းႁဵတ်းလႃႇ မႃးတိုၵ်းတႆး RCSS ၵူၺ်း ၼႃႈတီႈၶဝ်ၼႆႉ ၶူဝ်းလၢႆးယူႇၵႃႈလႂ်ၵေႃႈ ၽိုတ်ႉၸိူဝ်းၼၼ်ႉ မၢၵ်ႇတႅၵ်ႇၵႃႈလႂ်ၵေႃႈ မတ်ႉၶိင်းၵၢင်ႈၶိင်းႁဵင်ၵႂႃႇ ပေႃးၵႂႃႇႁႅမ် ၶူဝ်းလၢႆးယူႇၵႃႈလႂ်ၵေႃႈ ၵႂႃႇႁၼ်ၼႄၵူၼ်းဝၢၼ်ႈၵူၼ်းမိူင်း ပဵၼ်ၸႂ်ၶူဝ်းလၢႆး ပွတ်းပွတ်း ပေႃးပေႃး ၸႅတ်ႈၸႅတ်ႈ ထၢမ်ထၢမ် ၼႂ်းဝၢၼ်ႈၼႂ်းဢိူင်ႇ ၼႂ်းၼႃး လၢႆးၶႃႈမိူင်းၵိုင် ၸိူဝ်းၼႆႉ ၺႃးၵူႈတီႈၶႃႈ ၵျွၵ်ႉၵူႈတွၼ်ႈၼႆႉၼႃႇ။ ပေႃႉပေႃႉထုပ်ႉထုပ်ႉ ၵူၼ်းၼုမ်ႇၼႃႈတႃ ႁၢင်ႈလီႁၢင်ႈငၢမ်း မၼ်းၶတ်းႁူၶတ်းတႃ ပေႃႉပေႃႉထုပ်ႉထုပ်ႉ ဢၼ်ၼႆႉ ပဵၼ်ၵၢၼ်ၶဝ် ဢၼ်ၶဝ်လူဝ်ႇႁဵတ်း ပိူၼ်ႈတေၸႂ်ႉႁႂ်ႈၶဝ်ႁဵတ်းၼင်ႇတႆးၶိုၼ်းၼႆႉ ပေႃးၼၼ် ၵမ်းၼႆႉ ပေႃးၼၼ် တေၼႄဝႃႈ တႆးတေႃႇတႆးတိုၵ်းၵၼ် တီႈတႄႉၼႆႉ မၼ်းၵေႃႈသမ်ႉၸႂ်ႈ ၶဝ်ၼႆႉ ဢမ်ႇႁဵတ်းၵၢၼ်ၼၼ်ႉ ပိူၼ်ႈဢဝ်လူင်းမႃးၼႆႉ ၶဝ်ႁဵတ်းၵၢၼ်ပၼ် ပီႈဢၢႆႈၶဝ်ၼၼ်ႉ ၶဝ်ဢၼ်ယုၵ်ႉၽႅၼ်ႇလိၼ်မိူင်းတႆးပၼ်ပိူၼ်ႈ ပီႈၼွင်ႉလပ်းတႃတူၺ်းၵေႃႈႁူႉ ၵူၼ်းဢဝ်တဵမ်ပျႃး ဢဝ်တူၺ်းၵေႃႈႁူႉ တူၺ်းၵေႃႈဢွၵ်ႇ ဝၼ်းမိူဝ်ႈၼႆႉ ၶႂ်ႈႁဵတ်းသင်လႃႇၼႆ တႄႉမိူၼ်ၼၼ် ၸုမ်း SSPP ပိူၼ်ႈဢမ်ႇယုမ်ႇၸႂ်ၶဝ်ၵေႃႈၼႃႇ။ သမ်ႉမီးဝႃႉၼႆ ၶဝ်ၵေႃႈဢမ်ႇယူႇလႆႈၼေႃႈ ၼႂ်းၸုမ်း SSPP ၼႆႉၼႃႇ တႄႉၼႃႇ။ ဝႃႉၵမ်းယူႇ ယွၼ်ႇႁူဝ်ၶဝ်ဝႆႉၵေႃႈလႆႈ ဝၼ်းမိူဝ်ႈၼႆႉ ၸဝ်ႈၶိူဝ်းၶဝ်ဝႆႉလႆႈ ၶႂ်ႈတၢပ်ႇၼႃႇဝႃႈ မီးဝႃႉၶဝ်ႁၢမ်ႈဝႆႉၵေႃႈ ပေႃးတႄႉၵေႃႈ ႁဵတ်းႁႂ်ႈပိူၼ်ႈၶဝ် ႁဵတ်းသင်လႃႇၼႆႉ ဢၼ်ၼႆႉ ၼႂ်းလွင်ႈၼႆႉၼႆႉ ပေႃးဝႃႈႁဝ်းႁတ်းတႄႉ ႁဝ်းႁၢႆႉတႄႉ ပိူၼ်ႈတၢပ်ႇႁဝ်းၵေႃႈ တွင်ႈတၢပ်ႇ ႁဝ်းဢမ်ႇလူဝ်ႇထွမ်ႇ။ ပေႃးဝႃႈၶဝ်မီးဢမ်းၼၢတ်ႈ ၶဝ်ႁတ်းတတ်းသိၼ်ၸႂ်တႄႉၼႃႇ ပိူၼ်ႈႁဵတ်းတေႃႇၶိုၼ်ႈၵႃႈတီႈတီႈ ပိူၼ်ႈႁဵတ်းၼႂ်းၵၢပ်ႈၵႂၢမ်းပဵၼ်ၼႆႉ ၶဝ်ဢမ်ႇတွမ်ထဵင်ပိူၼ်ႈ။ ပေႃးဝႃႈၵူၼ်းမီးၽႂ်မႃးၵုမ်းႁူဝ်ၶဝ်ၼႆႉ ၶဝ်ႁဵတ်း ပဵၼ်ၶႃႈၶႃႈၵေႃႈႁဵတ်းၼႃႇၶႃႈ ပဵၼ်တႆး မႃးႁဵတ်းၼင်ႇႁဝ်း ႁဝ်းပဵၼ်ၵူၼ်းသိုၵ်းလူး ယႃႇသိုၵ်းတေႃႇသိုၵ်း ၵွင်ႈတေႃႇၵွင်ႈၼႆႉ မႃးႁဵတ်းၼႂ်းၵၼ်ဢမ်ႇလႆႈလူး။ ဢၼ်ၶဝ်ႁၢႆႉၼႆႉ ႁၢႆႉတေႃႇတႆးၶႃႈလူး၊ ဢၼ်ၶဝ်ၺွပ်းလႆႈတင်း 18 ၵေႃႉၼႆႉ ၶႃႈတွင်းတေႃႇလဵဝ် ၶဝ်ႁဵတ်းၼႆႉ ၵူၼ်းႁဵတ်းၼႆႉ ၵူၼ်းႁဵတ်း ၶိုၼ်းမၼ်းႁဵတ်းမိူင်းလႄႈၼႆႉ မၼ်းႁဵတ်းဢဝ်မၼ်းလိုမ်းၵေႃႈ ၵူၺ်းၵႃႈ ၵူၼ်းဢၼ်လႆႈၸဵပ်းမၼ်း မၼ်းလိုမ်း။ ၵူၼ်းမိူင်းဢၼ်လႆႈႁူႉလႆႈႁၼ် ၸွမ်းဝႆႉလႄႈ ဝႃႈၸႂ်ၶဝ်မိူၵ်ႈမႂ်ႈၶၼၢတ်ႇလႂ် မိူၼ်ႁိုဝ် တမ်ႈလိူဝ်ၵူၼ်းယွမ်းသိုၵ်းပဵၼ်တႆးၼႆႉ ၶဝ်ႁဵမ်ႈပဵၼ်ၼႃႇ ဝူၼ်ႉလႆႈၵႃႈလႃႈ။ လီႁဵတ်းဢီႈၼႆႉ ၼႂ်းပၵ်းပိူင်သိုဝ်ႈၼႆႉ ဢၼ်ၼႆႉၶဝ်ႁွင်ႉဝႃႈ ၵွပ်ႈပိူၼ်ႈႁွင်ႉဝႃႈ ၶဝ်ဢမ်ႇမီးဢႃႇၼႃႇလႆႈတႅပ်းတတ်းသိၼ်ၸႂ်လႆႈဝႃႈ ၼႂ်းၸုမ်းၶဝ်ၼႆႉၼႃႇ ၼႂ်းၸုမ်း SSPP ၼႆႉ ၼႆႉ ၶဝ်ဢမ်ႇၽွင်းလိူဝ်မၼ်းလႆႈ ၶဝ်ယူႇၼႂ်းၵမ်မိုဝ်းမၼ်းၼႆႉ မၢၵ်ႇမႆႈတူၵ်းမိုဝ်းလိင်းၼႆႉ မၼ်းၼႆႉ မၼ်းၶႂ်ႈမိပ်ႇမႃးလႄႈၵေႃႈလႆႈ။ ယွၼ်ႉပိူဝ်ႈဝႃႈႁဵတ်းသင်လႃႇၼႆ ယွၼ်ႉပိူဝ်ႈႁဝ်းဢူၼ်ႈဢွၼ်ႇၼႃႇ ပိူၼ်ႈႁူႉႁၼ် ပိူၼ်ႈႁူႉသႂ်ႁၼ်လႆႈဝႃႈ မီးၵူၼ်းၵႃႈၼႆႉၵႃႈၼႆႉ ဝႃႈၵေႃႈသမ်ႉၵုမ်းမႂ်ႇမူတ်းဝႃႈ ႁေး ႁေး ၼႆႉ မၼ်းတူင်ႉလႅဝ်းၼႃႇ ဝႃႈၼႆ ယူႇၼႂ်း ဢွႆႈၶဝ်ပၢၵ်ႇတၢင်းဢႃႈၼႃႇ ပိူၼ်ႈၵဵဝ်ႇၼႆၵေႃႈလႆႈၵေႃႈ ၵေႃႈမိူၼ်ၵၼ် ဢၼ်ၶႂ်ႈႁဵတ်း ဢၼ်ၶႂ်ႈႁၢႆႉၼႆၵေႃႈ ဢၼ်ၶႂ်ႈႁဵတ်းၶႂ်ႈၸွႆႈတေႃႇတႆးၵေႃႈ ဢမ်ႇၸၢင်ႈႁဵတ်း ဢုပ်ႇမိူဝ်ႈလႂ်ၵေႃႈ ပေႃးမၼ်းၸႂ်ႉယိုဝ်းၵေႃႈလႆႈယိုဝ်း ဢမ်ႇၶႂ်ႈယိုဝ်းၵေႃႈလႆႈယိုဝ်း ၵေႃႈမၼ်းလိူဝ်ပိူၼ်ႈလႆႈ တၢင်းတႂ်ႈၶဝ်ၵေႃႈပွင်ႇၸႂ် မၼ်းလိူဝ်ပိူၼ်ႈလႆႈ တၢင်းၼိူဝ်ၵေႃႈလိူဝ်ပိူၼ်ႈလႆႈ တၢင်းၼိူဝ်ပဵၼ်ၶုၼ်ၵေႃႈ မၼ်းလိူဝ်ပိူၼ်ႈပဵၼ်ယႂ်ႇယႂ်ႇၶဝ်လႄႈလူး မၼ်းၶႂ်ႈယိုဝ်းၵေႃႈလႆႈယိုဝ်း ဢမ်ႇၶႂ်ႈႁဵတ်းၵေႃႈလႆႈႁဵတ်းဢႃႈ။ တူၺ်းလၢႆႁူၼ်းၼႃႇ ယူႇၼႂ်းလွႆၼႂ်းႁူၺ်ႈၼႂ်းထိူၼ်ႇ ၽိူဝ်ႇယူႇႁိုင်ၵမ်းလိုၼ်းမႃး ၽႂ်ယူႇၼၼ်ႉ ပိူၼ်ႈယူႇပဵၼ်မူတ်းလူး ၶဝ်ယူႇလႆႈယူႇတီႈ ၶဝ်လႆႈယူႇလႆႈတီႈလူး တၢင်းပွတ်းႁွင်ႇ မိူင်းတႆးပွတ်းႁွင်ႇ လိုပ်ႈၸိူဝ်းၼႆႉ ယူႇၵႃႈလႂ်ၵေႃႈ ပၼ်ႇပေႇပၼ်ႇပေႇ ၵမ်းၵႂႃႇဝဵင်း ဝဵင်း ၵမ်းသိုၵ်းၵူဝ်းၵၢင်ႉလိုပ်ႈဢေႈ ၵမ်း TNLA လိုပ်ႈဢေႈၼႆ ၵႂႃႇၽိုတ်ႉယူႇၵႃႈလႂ်ၵေႃႈ ၶဵပ်းၶွၼ်ႇၵႃႈလႂ်ၵေႃႈ ၼၼ်ႉၼႃႇ မၼ်းပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းတႆးၵေႃႈ တႃႇတေႁူႉတူဝ်ယဝ်ႉ ဝႃႈမၼ်းပဵၼ်ၸိူင်ႉႁိုဝ် ၶဝ်ႁဵတ်းၸိူင်ႉႁိုဝ်ယူႇ ဝၼ်းမိူဝ်ႈၼႆႉ။ ၶႃႈလႄႈၶႃႈၵေႃႈ ဝႃႈၼၼ်ၼႃႇ တႃႇပၢႆးဝူၼ်ႉၶႃႈၼႃႇ ပၢႆးဝူၼ်ႉလႆႈၶၢမ်ႇႁူႉ ပၢႆးဝူၼ်ႉၶႃႈလႄႈၶႃႈ ဝူၼ်ႉဝႃႈၸိူင်ႉၼၼ်ၼႃႇ ၶၢမ်ႇႁၼ်ၶဝ်ႁဵတ်းသင်ပၼ်ၼႆ ၵူၼ်းၼၼ်ႉၵူၼ်းမိူင်းသႂ်မဵဝ်းလူး လိူဝ်သေမႃးႁႃတိုၵ်းတႆးလူး ဝၼ်းမိူဝ်ႈၼႆႉ ၶဝ်ဢမ်ႇၸႂ်ႈတိုၵ်းပိူၼ်ႈလူး ပိူၼ်ႈႁဵတ်းႁႂ်ႈၶဝ်ၵႂႃႇပဵၼ်ၼႂ်းၼႃႈတႆး ပိူၼ်ႈဢမ်ႇၶႂ်ႈမီးတီႈဝႆႉဢၼ်ၼႆႉ။ ၵူၼ်းမိူင်းတႆး ပိူၼ်ႈလီမိူဝ်ႇလီၸၢၼ်း ၼႃႈတႆး ၼႃႈလဵၵ်ႉ ၶေႃးၶူမ်တေႃႇပိူၼ်ႈၵႃႈႁိုဝ်။ ၸၢဝ်းၶိူဝ်းပိူၼ်ႈ မိူၼ်မႃးတီႈလင် မၼ်းမႃးၵေႃႇတင်ႈ ၽိုတ်ႉၶဝ် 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 တီႈယူႇၼႆႉ ပဵၼ်ၽႂ်ႁဵတ်းပၼ်လႃႇ ပဵၼ်ၶဝ်ၸုမ်းၶဝ်ႁဵတ်းပဵၼ် လူႉပိုၼ်းဢၢႆႈၼၼ်ႉလႄႈ မၼ်းၸႂ်ႈပိုၼ်းၽႂ်လူး ပဵၼ်ပိုၼ်းၶဝ်ၵူၼ်းၼႆႉထႅင်ႈ။ ၵူၼ်းၸိူင်ႉၼၼ်လႄႈ ၵူၼ်းမိူင်းၵေႃႈ တတ်းသိၼ်ၸႂ်ဝႃႈ ပဵၼ်ႁိုဝ်ၵေႃႈ ၶဝ်ပဵၼ်ႁိုဝ်ၼႆၵေႃႈ ၶၢမ်ႇလွင်ႈလၢတ်ႈၵေႃႈႁူႉယူႇ ဢမ်ႇလူဝ်ႇလၢတ်ႈၵေႃႈႁူႉယူႇ ဝႃႈၶဝ်ပဵၼ်ၵူၼ်းၸိူင်ႉႁိုဝ်။ လႄႈ ၶဝ်ႁဵတ်းယူႇဝၼ်းမိူဝ်ႈၼႆႉ ၶဝ်ႁဵတ်းၵၢၼ်သင် ၶဝ်ႁဵတ်းသင်ဢႃႈ ဝၼ်းမိူဝ်ႈၼႆႉ ၶူဝ်းၶဵဝ်လူၺ်ႈ ႁႃတၢင်းၽိတ်းၸႂ်ၶူဝ်းလၢႆးလႄႈ ၽိတ်းၸႂ်ၶူဝ်းလၢႆး မီးၵႃႈလႂ်လွႆၼိူဝ်ႁွႆၼိူဝ် ၵႂႃႇၽိတ်းၸႂ်လႆႈၵွင်ႈဢၼ်လႂ်သွင်လႂ် မႃးပိတ်းၸႅတ်ႈတၢင်ႇၼိုင်ႈ ၼၼ်ႉၼႆႉ ၵမ်းၽိတ်းၸႂ်ၶူဝ်းလၢႆး ၵမ်းၼႆႉ မၢၵ်ႇတႅၵ်ႇတုမ်ႉတမ်ႉတမ်ႉၼႆႉ ၵႂႃႇသွတ်ႇမၢၵ်ႇသွတ်ႇၸႂ်ၵၼ်ၼႆႉ ၸိူင်ႉၼႆၼႆႉ ၼႆႉၵေႃႈၼႃႇ ၵၢၼ်ၶဝ်ဝၼ်းမိူဝ်ႈၼႆႉ ၶဝ်ႁဵတ်းသင် တိုၵ်းမၼ်းၶဝ်တိုၵ်း ၸၢဝ်းၶိူဝ်းၽိုတ်ႉမႃး ၶဝ်ၵေႃႈလိုပ်ႈပႅတ်ႈ ပေႃးၶဝ်ႁဵတ်းတႃႇဝၼ်းမိူင်းတႄႉ ၶဝ်တွင်ႈလိုပ်ႈပႅတ်ႈၵႃႈ ၶဝ်ၶႅၼ်ႇတေႃႇတႆးမႃးလူး တွင်းၸၢဝ်းၶိူဝ်းပိူၼ်ႈၵေႃႈ ၶဝ်ဢမ်ႇလူဝ်ႇဝႆႉလူး ပေႃးဝႃႈၶႅၼ်ႇ ၶဝ်ၶႅၼ်ႇၵေႃႈ မိူဝ်ႈတူၺ်းတႆးၶဝ်သမ်ႉၶႅၼ်ႇႁဵတ်းသင်လႃႇ မိူင်းတႆးလူင်ၼႃႇ ႁဵတ်းသင်သမ်ႉၶႅၼ်ႇလႃႇ ၸၢဝ်းၶိူဝ်းပိူၼ်ႈ သိုၵ်းပိူၼ်ႈၼႃႇ မႃးႁတ်းၶႅၼ်ႇလႃႇ ႁႂ်ႈႁတ်းၶႅၼ်ႇတေႃႇတႆးလႃႇ လွင်ႈၼႆႉၵၼ်ၼႃႇ ဝူၼ်ႉငၢႆႈငၢႆႈ ၵႅပ်ႉၵႅပ်ႉ မႂ်ႇသုင်ၶႃႈ။